မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ် ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ပွင်ႇၵႂၢမ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းဢၼ်ပဵၼ်ဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃးၼႆႉ ထႆးလႆႈသင်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼႆႉ ၽူႈၸွႆႈၶူးပူင်သွၼ်လူင် တွၵ်ႇတိူဝ်ႇ ၼပ်ႉၽတူၼ်း ၵၼ်ၼိၵႃႇၶႃႈ လႆႈဢွၵ်ႇမႃးထတ်းသၢင်လၢတ်ႈၼႄ ၵဵဝ်ႇလူၺ်ႈလွင်ႈပၼ်ႁႃပတိၶၢတ်ႈပၢင်တိုၵ်း ဢၼ်လႆႈၵိူတ်ႇၶိုၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ တႅမ်ႈတၢင်ႇလၢတ်ႈၼႄဝႃႈ ပၢင်တိုၵ်းဢၼ်ဝႃႈၼႆႉ ယိင်ႈပဵၼ်ၶၢဝ်းႁိုင်ၶၢဝ်းယၢဝ်းၵေႃႈ ယိင်ႈၶႅၼ်းၸဵပ်း ယိင်ႈၶႅၼ်းတုၵ်ႉၶယၢပ်ႇၽိုတ်ႇၼၼ်ႉယဝ်ႉၼႆ။ ၼႂ်းပၢင်တိုၵ်းဢၼ်တႄႉတႄႉမၼ်းၼႆႉၼႆ မၼ်းဢမ်ႇလႆႈႁၢင်ႈလီၼၼ်ႉၼႃႇၼေႃႈ။ မၼ်းဢမ်ႇၸႂ်ႈလႄႈဝႃႈ မီးၽႂ်လႆႈႁဵတ်းၸွမ်းၼင်ႇပိူင်တီႈတမ်းဝၢင်းဝႆႉ ဝႃႈသင်ဝႃႈၸိူင်ႉၼႆၼေႃႈ။ တွၼ်ႈတႃႇၵူၼ်းတီႈဢၼ်ယူႇတၢင်ႇတီႈတၢင်ႇတၢင်း ယူႇတီႈၵႆၵႆႁေၵေႃႈ တူၺ်းတႄႉၵေႃႈ လႅပ်ႈဝႃႈ လီၵျေႃႇလီမူၼ်ႈလီသိူဝ်းလီပၼ်ႁႅင်းတိုၵ်း ယိုဝ်းလႄႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းတီႈဢၼ်ယူႇတီႈၼႃႈသိုၵ်းတႄႉတႄႉတႄႉၵေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈ မီးလွင်ႈငၢႆႈလူမ်ပေႃးတၢၼ်ႇၵၼ်ၼၼ်ႉ ႁဵတ်းၼႆဢေႃႈ။ လႄႈၵႃႈပၢၼ်ယၢမ်းလဵဝ်ၼႆႉၼႆ ပၢင်တိုၵ်းဢၼ်ဝႃႈၼႆႉ ပိူၼ်ႈၵေႃႈဢမ်ႇလႆႈတႅၵ်ႈၵၼ်ယဝ်ႉ တီႈဝႃႈ ၽႂ်လႆႈယိုတ်းလႆႈပိုၼ်ႉတီႈၽႂ်ၵွၼ်ႇ ယိုတ်းလႆႈတီႈလႂ်သင်သင်ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈမႃးထတ်း ပိူၼ်ႈမႃးတႅၵ်ႈၵၼ်ၼႆႉၼႆဝႃႈ ၽူႈလႂ်ၽႂ်တီႈဢၼ်လုၵ်ႈလုမ်ႈၾႃႉၼႆႉ ယွမ်းႁပ်ႉ ႁဵတ်းၼႆၶႃႈဢေႃႈ။ ဝၢႆးလင်သေ သဵင်ၵွင်ႈသဵင်ၵၢင်ႇယဵၼ်လူင်းယဝ်ႉၼၼ်ႉၼႆ လွင်ႈဝႃႈယိုတ်းပိုၼ်ႉတီႈလႆႈတီႈၼၼ်ႈတီႈၼႆႈ လူၺ်ႈတီႈဢမ်ႇလႆႈဝူၼ်ႉႁၼ်ထိုင်ပႃး ၼႂ်းသၢႆတႃလုၵ်ႈလုမ်ႈၾႃႉ ပေႃးဝႃႈၼႆၸိုင် မၼ်းၵေႃႈတေၸၢင်ႈပဵၼ်ဝႃႈ ဢွင်ႇပေႉၼႂ်းတွၼ်ႈၶွင်ၽႅၼ်တီႈပၢင်တိုၵ်းလႆႈ ၼႂ်းၶၢဝ်းပွတ်းၵၼ်ၼၼ်ႉၵူၺ်း။ ၵူၺ်းၵႃႈဝႃႈ တေၸၢင်ႈမီးၽွၼ်းတုမ်ႉယွၼ်ႈၶၢဝ်းယၢဝ်း ၼႂ်းသၢႆတႃလုၵ်ႈလုမ်ႈၾႃႉၼၼ်ႉယဝ်ႉၼႆဢေႃႈ။ ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၸိူင်ႉၼင်ႇ ရတ်ႉသျႃးလႄႈတင်းယူႇၶရဵၼ်းၶႃႈၼေႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ ရတ်ႉသျႃးယိုတ်းပိုၼ်ႉတီႈလႆႈၼေႃႈ ၵေႃႈယိုတ်းလႆႈတႄႉၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဝၢႆးမႃးၼႆႉ ရတ်ႉသျႃးၼၼ်ႉၵေႃႈ ထုၵ်ႇၺႃး လၢႆလၢႆမိူင်းၶႃႈၼေႃႈ ၶွမ်ႈၶတ်း ၶွမ်ႈသပိတ်ႈ တၢင်းပၢႆးမၢၵ်ႈမီးဝႃႈ လွင်ႈလူင်းတိုၼ်း လွင်ႈၵႃႉ လွင်ႈၶၢႆ ပႃးၸဵမ်တိုဝ်ႉပႃး လွင်ႈၾၢင်ႁၢင်ႈၼႃႈတႃ ၸိုင်ႈမိူင်း ၼႂ်းသၢႆတႃလုၵ်ႈလုမ်ႈၾႃႉ လႆႈၸိူင်ႉၼႆၶႃႈ။ မိူၼ်ၼင်ႇၵူၼ်းတီႈဢၼ်ပိူၼ်ႈလူင်းတိုၼ်းၼႆႉၵေႃႈ လူတ်းယွမ်းၶႃႈၼေႃႈ တိူဝ်ႉၶိူၵ်ႈပၢႆးမၢၵ်ႈမီး လွင်ႈပူၵ်းပွင်ထႅၵ်ႉၼူဝ်ႇလူဝ်ႇၵျီႇ လွင်ႈၵႃႉလွင်ႈၶၢႆ ၵူႈသမ်ႇသႅၼ်းပိူင် လႄႈၸိူင်ႉၼႆၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈလႄႈ တိူဝ်ႉၶိူၵ်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ တူဝ်ယၢင်ႇပိူင်တႅၵ်ႈထီႉသွင်သမ်ႉၼႆ မိူၼ်ၸိူင်ႉၼင်ႇ ဢိတ်ႇသရေးလႄႈတင်း တၢင်းပွတ်းတွၼ်ႈၵႃႇသႃႇၼၼ်ႉၶႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈၶိူဝ်းၵျူးဝႃႈ ဢိတ်ႇသရေးဝႃႈၼႆ ၼႂ်းသၢႆတႃၼႂ်းလုၵ်ႈလုမ်ႈၾႃႉၼႆႉ ပိူၼ်ႈၵေႃႈတေႁၼ်ဝႃႈ ပဵၼ်ၵူၼ်းၶတ်းၵူၼ်းၶႅၼ်ႇ ၵူၼ်းတီႈမီးပၢႆးဝူၼ်ႉၶိုၵ်ႉၶႅမ်ႉ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဝၢႆးလင်မႃးၼႆႉၼႆၵေႃႈ ၼႂ်းသၢႆတႃလုၵ်ႈလုမ်ႈၾႃႉၼႆၵေႃႈ ႁၼ်မႅၼ်ႈၵႂႃႇပႃးဝႃႈ မီးလွင်ႈတီႈ ပိုတ်ႇတိုၵ်းႁၢဝ်ႈၵႅမ် ထိုင်တီႈ တိူဝ်ႉၶိူၵ်ႈလွင်ႈယူႇသၢင်ႈၵိၼ်သဝ်း မၼုတ်ႉသႃႉၵူၼ်း တင်းၼမ်တင်းလၢႆ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်းလႄႈၼႆ တၢင်းၾၢႆႇဢိတ်ႇသရေးၶဝ်ၼႆၵေႃႈ လႆႈၸႂ်ႉ ပိူၼ်ႈႁွင်ႉဝႃႈ ဢဵၼ်ႁႅင်းတၢင်းၾၢႆႇၽွင်းတၢင်ၼေႃႈ ပိူဝ်ႈတႃႇသၢင်ႈႁႂ်ႈလုၵ်ႈလုမ်ႈၾႃႉလူင်ၼႆႉ ႁၼ်ၾၢႆႇတၢင်းလီတေႃႇဢိတ်ႇသရေးထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼႂ်းသၢႆတႃၵူၼ်းၼႂ်းလုၵ်ႈလုမ်ႈၾႃႉလူင်ၼႆႉၵေႃႈ တေႁၼ်ဝႃႈ ၵူၼ်းဝၢၼ်ႈၵူၼ်းမိူင်း တၢင်းပွတ်းတွၼ်ႈၵႃႇသႃႇ ဝႃႈသင်ဝႃႈၸိူင်ႉၼႆၼႆႉ ၶဝ်ၵေႃႈမီးလွင်ႈတိူဝ်ႉၶိူၵ်ႈလႄႈ ထူပ်းတၢင်းယၢပ်ႇ ဝႃႈတေပဵၼ်လွင်ႈယူႇလွင်ႈၵိၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉၼႆ ပေႃးမႃးဢဝ်တွၼ်ႈၵၢၼ်သိုၵ်းဝႃႈတႄႉၵေႃႈ ၶဝ်ဢမ်ႇလႆႈၵၢၼ်ႉၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပေႃးဢဝ်ၾၢင်ႁၢင်ႈဝႃႈ ပေႃးဝႃႈၼႆၸိုင်ၼႆၵေႃႈ မိူၼ်ႁၢင်ႈဝႃႈ ပိူၼ်ႈၵေႃႈတူၺ်းၵႂႃႇၼႂ်းတၢင်းတီႈဢၼ်ဢမ်ႇပေႃးၶႅမ်ႉၵႃႈႁိုဝ် ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လၢႆလၢႆၵေႃႉသမ်ႉ တေမီးၵႂၢမ်းထၢမ်ဝႃႈ ၾၢင်ႁၢင်ႈ တၢင်းထႆးၶဝ်ႁွင်ႉဝႃႈ ภาพลักษณ์ ဢၼ်ဝႃႈၼၼ်ႉသမ်ႉ မၼ်းသမ်ႉလွင်ႈယႂ်ႇၵႃႈႁိုဝ်လႃႇၼႆ လွင်ႈယႂ်ႇတႄႉတႄႉၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ သင်ဝႃႈမိူင်းၼိုင်ႈၶႃႈၼေႃႈ မီးၾၢင်ႁၢင်ႈတီႈလီၼႆ ဢမ်ႇဝႃႈတေပဵၼ် ဢမ်ႇဝႃႈတေၵႂႃႇၵႃႉၵႂႃႇၶၢႆ ၵႂႃႇတိတ်းတေႃႇၵပ်းသိုပ်ႇ မိူင်းၼၼ်ႉမိူင်းၼႆႉ ၵႂႃႇတႂ်ႈၵႂႃႇၼိူဝ်ၼႆ ၽူႈလႂ်ၽႂ်ၵေႃႈ ႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈႁဵတ်းသင်ၵေႃႈ မၼ်းငၢႆႈမူတ်း လွင်ႈယူႇလွင်ႈၵိၼ် ၵူၼ်းဝၢၼ်ႈၵူၼ်းမိူင်းၼႆ ၸိူင်ႉၼႆ မၼ်းငၢႆႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်မိူင်းမၢင်မိူင်းၶႃႈၼေႃႈ ၶႂ်ႈႁဵတ်းသင်ၵေႃႈႁဵတ်း ၶႂ်ႈလၢတ်ႈသင်ၵေႃႈလၢတ်ႈ ၶပ်းၶိုင်ႁဵတ်းႁူဝ်ႁင်းၵူၺ်း ပိူၼ်ႈႁဵတ်းပိူၼ်ႈႁၢမ်ႈၵေႃႈ ဢမ်ႇသူၼ်ၼႃႇ ႁဵတ်းယူႇတိၵ်းတိၵ်း ပေႃးဝႃႈၼႆၸိုင် လုၵ်ႈလုမ်ႈၾႃႉဢမ်ႇယွမ်းႁပ်ႉ။ ပေႃးဝႃႈဢမ်ႇယွမ်းႁပ်ႉယဝ်ႉၼႆၸိုင် ပႃးၵၼ်ယၢပ်ႇမူတ်းၶႃႈၼေႃႈ။ လွင်ႈၵႃႉလွင်ႈၶၢႆ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ဢမ်ႇမႃးလူင်းတိုၼ်း တႃႇတေၵႂႃႇၵႃႉၶၢႆ ၸွမ်းတၢင်ႇဝၢၼ်ႈတၢင်ႇမိူင်းၵေႃႈယၢပ်ႇ လွင်ႈယူႇလွင်ႈၵိၼ်ၵူၼ်းမိူင်းၵေႃႈယၢပ်ႇ ႁႃၵိၼ်လဵင်ႉတွင်ႉယၢပ်ႇ တေယွၼ်းဝတ်းဝႂ်ဝီႇသႃႇၵႂႃႇမိူင်းၼၼ်ႉမိူင်းၼႆႉၵေႃႈယၢပ်ႇ လိမ်ႇလီၵေႃႈ ၺႃးပိူၼ်ႈပိၵ်ႉဢိုတ်းပႅတ်ႈ ႁဵတ်းသင်ႁဵတ်းၼႆၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈၼႆ ပေႃးဝႃႈမႃးတူၺ်းပၢင်တိုၵ်းဢၼ်ဝႃႈၼႆႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ ငၢႆႈငၢႆႈလူမ်လူမ်ၼႆၶႃႈၼေႃႈ။ ယဝ်ႉၵေႃႈ ႁၢမ်ႈသဵင်ငိုၼ်းသဵင်တွင်းဝႃႈသင်ဝႃႈ ႁဵတ်းၸိူင်ႉၼႆ တင်းၼမ်တင်းလၢႆၼႆၶႃႈ။ ဢဝ်မၢင်မိူင်း မၢင်မိူင်းၵေႃႈ ပေႃးဝႃႈထုၵ်ႇၺႃးၶွမ်ႈၶတ်းလွင်ႈတၢင်းၶွင်ပၢႆးမၢၵ်ႈမီးဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈမီးၽွၼ်းတုမ်ႉယွၼ်ႈဢၼ်ၸွမ်းမႃး တင်းၼမ်ၼႆၶႃႈ။ ပေႃးဝႃႈၵူၼ်းၼႂ်းမိူင်းသမ်ႉ တၢင်းႁၼ်ထိုင်ဢမ်ႇမိူၼ်ၵၼ်ႁေ မီးလွင်ႈၽိတ်းၽႅၵ်ႇၵၼ်ထႅင်ႈႁေၼႆတႄႉၵေႃႈ ယိင်ႈၶႅၼ်းဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၶႃႈၼေႃႈ။ မၼ်းၵေႃႈယၢပ်ႇၽိုတ်ႇလၢႆလွင်ႈလၢႆတၢင်းၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆဢေႃႈ ပေႃးဝႃႈမႃးတူၺ်းၼႂ်းပိုၼ်းလွင်ႈဢၼ်လႆႈပဵၼ်ပၢင်တိုၵ်းလူၵ်ႈလုမ်ႈၾႃႉၼႆႉ ႁဝ်းၶႃႈႁၼ်လႆႈတႅၵ်ႇလႅင်းၶႃႈၼေႃႈဝႃႈ မၼ်းသဵင်ႈငိုၼ်းၼႃႇၼၼ်ႉၶႃႈၼႃႇ။ ပေႃးဝႃႈဝၢႆးႁေပၢင်တိုၵ်းယဝ်ႉၼႆ ႁိူၼ်းယေးၵေႃႈၵွႆ သဵၼ်ႈတၢင်းသၢႆတၢင်းၵေႃႈၵွႆ ၶူဝ်ၸိူဝ်းၼႆႉၵေႃႈၵွႆ ႁူဝ်ႉၸိူဝ်းၼႆႉၵေႃႈၵွႆၼႆႁေၵေႃႈ လႆႈမႃးမႄးၶိုၼ်းၶႃႈ။ ပတ်းပူလူမႄးၶိုၼ်းၼႆၵေႃႈ ၸႂ်ႉၶိင်ႇၶၢဝ်းယၢမ်း ၸႂ်ႉငိုၼ်းၸႂ်ႉတွင်းၸိူဝ်းၼႆႉ ဢူဝ်းႁူဝ်း မၼ်းသဵင်ႈငိုၼ်းသဵင်ႈတွင်းၼႆႉ ၼမ်ၼႃႇ ၼမ်တႄႉၼမ်ဝႃႈ ဢၼ်ၵႃႈၶၼ်ဢၼ်တေမႃးၶိုၼ်းပူၵ်းပွင်လူၶိုၼ်းၼႆႉ ပူၵ်းပွင်လူမႄးၶိုၼ်းၼႆႉၶႃႈၼႃႇ ဢမ်ႇသင်ထုၵ်ႇၼႆႉ ၵႃႈၶၼ်မၼ်းၼႆႉ သဵင်ႈၼမ်လိူဝ်သေၵႃႈ မၢၵ်ႇၵွင်ႈဝႃႈ ၵႃႈၵၢပ်ႇလဵၵ်းဝႃႈ ၶိူင်ႈၵွင်ႈၵၢင်ႇဝႃႈသင်ဝႃႈ ၸိူင်ႉၼႆ လူးၵွၼ်ႇယဝ်ႉ ႁဵတ်းၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢၼ်တၢင်းၾၢႆႇၶူးပွင်သွၼ်ၶဝ်ၶႃႈၼေႃႈ ၽူႈလူင်ႉလႅၼ်ႇၶဝ်ၵေႃႈ ၼႄႉၼမ်းလၢတ်ႈၼႄထႅင်ႈဝႃႈ တႃႇတေႁဵတ်းပၢင်တိုၵ်း ၼႂ်းၵၢပ်ႈပၢၼ်မႂ်ႇၼႆႉၼႆ မၼ်းဢမ်ႇၸႂ်ႈလႄႈဝႃႈ ဢွင်ႇပေႉယဝ်ႉၵေႃႈ ဢွင်ႇပေႉသေၵေႃႈ လႆႈႁဵတ်းၸိူင်ႉၼႆ မၼ်းမိူၼ်မိူဝ်ႈၵႃႈၵွၼ်ႇ လၢႆပီ လၢႆသိပ်းပီ တီႈပူၼ်ႉမႃးယဝ်ႉၼၼ်ႉၶႃႈၼႃႇၼေႃႈ။ လွင်ႈဢွင်ႇပေႉဢၼ်တႄႉဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈ ယိုတ်းလႆႈပိုၼ်ႉတီႈၵႃႈၼၼ်ႉၵူၺ်း ၵူၺ်းၵႃႈဝႃႈ မၼ်းလူဝ်ႇလႆႈယိုတ်းလႆႈပႃးတီႈဢၼ်ၼွၵ်ႈမိူင်းၶဝ်ယွမ်းႁပ်ႉလႆႈၸိူင်ႉၼႆ လူၵ်ႈလုမ်ႈၾႃႉယွမ်းႁပ်ႉလႆႈ ႁဵတ်းၸိူင်ႉၼႆပႃး ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈၼႆၶႃႈၼေႃႈ။ သင်ဝႃႈႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႂ်ႈပၼ်တၢင်းႁၼ်ထိုင်လႆႈ ၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်ၶဝ်ႈမႃးလႆႈယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပၢင်တိုၵ်းၼႆႉ တီႈလႂ်တၢင်းလႂ် သမ်ႉဝႃႈၶႃႈၼေႃႈ ပႃးၸဵမ်တီႈၼႂ်းမိူင်းႁဝ်းလႄႈ ၸိူဝ်းၼႆႉၵေႃႈမိူၼ်ၵၼ်ၶႃႈ။ မၢင်ၵေႃႉၼႆႉၵေႃႈ ယူႇတီႈၵႆႁႄႉၵေႃႈ ဢူဝ်း ႁဵတ်းသင်လႄႈ ပိူၼ်ႈတိုၵ်းၵၼ်ၼႆႉ ပိူၼ်ႈယိုဝ်းၵၼ်ၸိူင်ႉၼႆၼႆႉ ၵူၺ်းၵႃႈဝႃႈ ပေႃးပဵၼ်ပၢင်တိုၵ်းပၢင်ယိုဝ်းၵၼ်ၵေႃႈ မၼ်းဢမ်ႇၸႂ်ႈလႄႈဝႃႈငၢႆႈငၢႆႈၶႃႈၼေႃႈ မီးၵႃႈၸႂ်ႉၸၢႆႇၼမ်ၼႃႇ ႁဵတ်းၼႆၼေႃႈ ၵႃႈၵွင်ႈၵႃႈယၢမ်း ၵႃႈၵူႈသမ်ႇသႅၼ်းပိူင်ၶႃႈၼေႃႈ။ လိူဝ်သေၼၼ်ႉၵေႃႈ တိူဝ်ႉၶိုၵ်ႉလွင်ႈယူႇလွင်ႈၵိၼ်ၵူၼ်းမိူင်း ပေႃးဝႃႈၵူၼ်းမိူင်းလႆႈပၢႆႈလႆႈၼီလႄႈ ၸိူဝ်းၼႆႉၵေႃႈ ၼႄႉၼွၼ်းဝႃႈ ဢမ်ႇၸၢင်ႈႁဵတ်းၵၢၼ်ယဝ်ႉ ႁဵတ်းၼႆၼေႃႈ။ ပေႃးဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈၽုၵ်ႇၶဝ်ႈ ပေႃးထႅင်ႈပီမႃးၵေႃႈ ၶဝ်ႈၵေႃႈဢမ်ႇမီးယဝ်ႉ ႁဵတ်းၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။